မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 9 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ် သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၶၢဝ်ႇငၢဝ်းဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ငဝ်းလၢႆးတီႈၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၵေႃႈ ဢမ်ႇပႆႇၼိမ် ဢမ်ႇပႆႇယဵၼ်ၶႃႈ။ ပေႃးဝႃႈဝၢၼ်ႈမိူင်းဢမ်ႇၼိမ်သဝ်းၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ၵေႃႈလႆႈႁူပ်ႉထူပ်းတၢင်းယၢပ်ႇၽိုတ်ႇၼႆၶႃႈၼႃႇ။ ပၢင်တိုၵ်းဢၼ်ပဵၼ်တီႈမိူင်းယၢင်းလႅင် ၾႆးမႆႈႁိူၼ်းၵူၼ်းဝၢၼ်ႈသီႇလင် ၵူၼ်းမိူင်းလႆႈဢွၼ်ၵၼ်ပၢႆႈၽေးသိုၵ်း 3000 ပၢႆၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 9 ပီ 2021 ၶၢဝ်းယၢမ်းႁူဝ်ၶမ်ႈ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် KNDF၊ PDF၊ ႁူမ်ႈတပ်ႉယၢင်းလႅင် KA လႄႈတင်း တပ်ႉၾၢႆႇၶွင်ႇသီႇတပ်ႉသိုၵ်းမၢၼ်ႈ ၸၵၸ ၶဝ် လႆႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းလွႆၶေႃလႄႈ ဝဵင်းတီႇမူၵ်ႉသိူဝ်ႇ တီႇမေႃးသူဝ်ႇၶႃႈၼေႃႈ မိူင်းယၢင်းလႅင်။ ဝၢႆးသေပၢင်တိုၵ်းယဝ်ႉၼၼ်ႉ တပ်ႉသိုၵ်း ၸၵၸ ဢဝ်ၾႆးၽဝ်ပႅတ်ႈ ႁိူၼ်းၵူၼ်းမိူင်း တီႈဝၢၼ်ႈႁူၵ်းလၵ်း လူႉသုမ်းၵႂႃႇႁိူၼ်းသီႇလင်။ ယွၼ်ႉပိူဝ်ႈပၢင်တိုၵ်းၼၼ်ႉသေလႄႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပၢႆႈၽေးသိုၵ်း မီးမွၵ်ႈ 3000 ပၢႆၼႆဢေႃႈ။ ၽွင်းၶဝ်တိုၵ်ႉပၢႆႈၽေးယူႇၼၼ်ႉသမ်ႉ ပဵၼ်ၽေးၵိုင်ႉၵၢင်ႉ လူတ်ႉၶိူင်ႈလႄႈၵႃး ၵေႃႉၺႃးၵၼ်သေ လုၵ်ႈဢွၼ်ႇၸၢႆးၵေႃႉၼိုင်ႈ ယူႇဝၢၼ်ႈတေႃးပေႃႇၵူး ဢႃႇယု 8 ၶူပ်ႇ လႆႈလူႉသဵင်ႈတၢႆၵႂႃႇၼႆၶႃႈ။ ပၢင်တိုၵ်းပဵၼ်ၵႂႃႇ တီႈၼႂ်းၵႄႈဝၢၼ်ႈႁႃႈလၵ်းလႄႈႁူၵ်းလၵ်း တီႈၼိုင်ႈ ႁိမ်းဝၢၼ်ႈတေႃးပေႃး ယွၼ်းၼွမ်းၶႃႈ ႁိမ်းဝၢၼ်ႈတေႃးပေႃးသီႇ တီႈၼိုင်ႈလႄႈ တၢင်းႁူင်းပလိၵ်ႈႁၢၼ် တီႈဝဵင်းတီႇမေႃးသူဝ်ႇ။ ပၢင်တိုၵ်းႁိမ်းႁူၵ်းလၵ်း ၵူၼ်းသိုၵ်းၾၢႆႇ ၸၵၸ လူႉတၢႆသီႇၵေႃႉ ၾၢႆႇ KNDF ဢမ်ႇမီးၽႂ်လႆႈမၢတ်ႇၸဵပ်းၼႆဢေႃႈ။ တပ်ႉသိုၵ်း ၸၵၸ ၶဝ်ၼၼ်ႉ ဢဝ်ဢဵၼ်ႁႅင်းမႃးၶျႃးပၢင်ဝႆႉ တီႈႁိမ်းၸႄႈဝဵင်းလွႆၶေႃ ၸႄႈဝဵင်းတီႇမူၵ်ႉသိူဝ်ႇ ဢၢၼ်ႇႁူဝ်ပၢၵ်ႇမၼ်းလႄႈ ပၢင်တိုၵ်းဢၢပ်ႈတေႁႅင်းမႃးလိူဝ်သေၼႆႉ KNDF ပၼ်ၾၢင်ႉႁႂ်ႈၵူၼ်းမိူင်း ဝႆႉသတိလွင်ႈႁူမ်ႇလူမ်ႈႁင်းၽႂ်ႁင်းမၼ်း ဝႃႈၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ပိူင်ပဵၼ်ဢၼ်ၵိူတ်ႇၶိုၼ်ႈပဵၼ်ယူႇ တၢင်းပွတ်းမိူင်းယၢင်းလႅင် ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ မႃးထွမ်ႇတူၺ်းတၢင်းၾၢႆႇ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈၼေႃႈ။ ၸုမ်းသိုၵ်း PDF လႄႈ KNDF ႁူမ်ႈၵၼ်ယိုဝ်း တပ်ႉပလိၵ်ႈမၢၼ်ႈ တီႈဝဵင်းတီႇမူၵ်ႉသိူဝ်ႇ မိူင်းယၢင်းလႅင်ၼႆဢေႃႈ။ မိူဝ်ႈဝႃးၼႆႉၶႃႈ ဝၼ်းထီႉ 7 လိူၼ်ထူၼ်ႈ 9 ပီ 2021 ယၢမ်းဝၢႆးဝၼ်း မွၵ်ႈ 3 မူင်း တပ်ႉသိုၵ်းယၢင်းလႅင် KNDF လႄႈ သိုၵ်းၵႅတ်ႇၶႄၵူၼ်းမိူင်း PDF ႁူမ်ႈၵၼ်ၶဝ်ႈယိုဝ်းတပ်ႉပလိၵ်ႈမၢၼ်ႈ တီႈဝဵင်းတီႇမေႃးသူဝ်ႇၼေႃႈ တီႇမူၵ်ႉသိူဝ်ႇ မိူင်းယၢင်းလႅင်ၼႆၶႃႈ။ ယၢမ်းဝၢႆးဝၼ်း 3 မူင်းၼၼ်ႉ သိုၵ်းယၢင်းလႅင် KNDF ၶဝ်ႈတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉႁိမ်းဝၢၼ်ႈ တေႃးပူဝ်ႇသီႇ ဝဵင်းတီႇမူၵ်ႉသိူဝ်ႇသေ ထိုင်ယၢမ်းႁူဝ်ၶမ်ႈ 6 မူင်းမႃး ၸုမ်းဢူၺ်းလီၽွမ်ႉႁူမ်ႈ ဢၼ်ပဵၼ်သိုၵ်းယၢင်းလႅင် KNDF လႄႈ သိုၵ်းၵႅတ်ႇၶႄၵူၼ်းမိူင်း PDF ၶဝ် ၶဝ်ႈယိုဝ်းတပ်ႉပလိၵ်ႈ တီႈဝဵင်းတီႇမူၵ်ႉသိူဝ်ႇထႅင်ႈ။ တေႃႇထိုင်ယၢမ်းၵၢင်ၶမ်ႈၵၢင်ၶိုၼ်းလိုၵ်ႉ သဵင်ပိုတ်းယိုဝ်းၵၼ် ယင်းတိုၵ်ႉမီးယူႇၼႆ ၵူၼ်းပိုၼ်ႉတီႈလၢတ်ႈၼႆဢေႃႈ။ တီႈပၢင်တိုၵ်းၼၼ်ႉ သိုၵ်းမၢၼ်ႈယိုဝ်းၵွင်ႈလူင် ၵႂႃႇၵူႈႁူးၵူႈတၢင်းလႄႈ တိူဝ်ႉၺႃးႁိူၼ်းယေးၵူၼ်းဝၢၼ်ႈၼႆဢေႃႈ။ ၼႂ်ၼႆႉၶႃႈ ၼႂ်ၼႆႉ ယၢမ်းၵၢင်ၼႂ်ၸဝ်ႉၼႆ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဢေႃႈ မိူဝ်ႈဝၼ်းထီႉ 7 ၶႃႈၼေႃႈ ၶၢဝ်ႇၼႆႉဢွၵ်ႇမႃးမိူဝ်ႈဝႃး မိူဝ်ႈဝၼ်းထီႉ 7 လိူၼ်ထူၼ်ႈ 9 ပီ 2021 လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ပၢင်တိုၵ်းလုၵ်ႉၽိုၼ်ႉၸဝ်ႈဢႃႇၼႃႇသိုၵ်း တႄႇဝၼ်းထီႉ 7 လိူၼ်ထူၼ်ႈ 9 ပီ 2021 ပတ်းပိုၼ်ႉတူဝ်ႈမိူင်း ဝႃႈၸိူင်ႉၼႆ။ ဝၢႆးလင်သေ NUG ပိုၼ်ၽၢဝ်ႇယဝ်ႉ ဢမ်ႇႁိုင်သင် ပၢင်တိုၵ်းပိုတ်းယိုဝ်းၸုမ်းသိုၵ်းမၢၼ်ႈ ပဵၼ်မႃးၵူႈတီႈၵူႈဝဵင်း မၢင်ဝဵင်းၵေႃႈ ပွႆႇမၢၵ်ႇတေႃႇတပ်ႉပလိၵ်ႈ ပွႆႇမၢၵ်ႇၸူးတပ်ႉသိုၵ်းမၢၼ်ႈ ၸိူဝ်းၼႆႉ။ ၸွမ်သိုၵ်း ၸေႃႇမိၼ်းထုၼ်းၶႃႈ ၽူႈၶၢၼ်ပၢၵ်ႇၾၢႆႇပွင်ၶၢဝ်ႇ တပ်ႉသိုၵ်းမၢၼ်ႈၵေႃႈ ၼႅတ်ႈဢွၵ်ႇမႃးလၢတ်ႈ တီႈၼႂ်းႁွင်ႈၵၢၼ်ၶၢဝ်ႇ မျႃႉဝတီႇဝႃႈ ၶေႃႈပိုၼ်ၽၢဝ်ႇ NUG CRPH ၼႆႉ မိူၼ်ၵွင်ႈသိတ်းၼမ်ႉလိူၼ်ႁႃႈ ပိုၼ်ၽၢဝ်ႇၸဵမ်မိူဝ်ႈသိုၵ်းတႄႇယိုတ်းဢႃႇၼႃႇဝၢၼ်ႈမိူင်း တေႃႇထိုင်ယၢမ်းလဵဝ် ဢမ်ႇမီးၵၢၼ်လူင်းမိုဝ်းႁဵတ်းသၢင်ႈသင်။ ၸုမ်းသိုဝ်ႇၶၢဝ်ႇၼွၵ်ႈမိူင်းၵေႃႈ သမ်ႉတႅမ်ႈၶၢဝ်ႇပိုၼ်ၽၢဝ်ႇပၼ်ႁႅင်းၸိူဝ်းၶဝ် ပေႃးလၢႆးၸၢႆႉၸၢႆႉ။ တီႈတႄႉမၼ်း ပတ်းပိုၼ်ႉမိူင်းႁူမ်ႈတုမ် ဢမ်ႇမီးပၢင်တိုၵ်းသိုၵ်းသိူဝ်သင်၊ ၵူၼ်းမိူင်းယူႇလီၵတ်းယဵၼ် ဢမ်ႇမီးၶဵၼ်သေတီႈ ဝႃႈၼႆၶႃႈဢေႃႈ။ ဢၼ်ၼႆႉၼႆႉ ပဵၼ်သဵင်ၶွင်ၾၢႆႇသိုၵ်းမၢၼ်ႈၶႃႈၼေႃႈ။ ၾၢႆႇၽူႈၶၢၼ်ပၢၵ်ႇသိုၵ်းမၢၼ်ႈတႄႉၵေႃႈ ဢွၵ်ႇမႃးလၢတ်ႈၸိူင်ႉၼႆၼႆၶႃႈၼႃႇ၊ ၵူၼ်းမိူင်းလႆႈယူႇသဝ်းၵတ်းယဵၼ် ဢမ်ႇမီးၶဵၼ်သေတီႈၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈဝၼ်းထီႉ 7 ၼၼ်ႉၵူၺ်းၼင်ႇၵဝ်ႇၼႆၶႃႈဢေႃႈ၊ တင်းဝၼ်းၶႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းၵူႈဝဵင်းၼႂ်းၸိုင်ႈတႆး ဢဝ်ႁိူဝ်းမိၼ်မႅင်းမီႈ မိၼ်ၶိုၼ်ႈမိၼ်လူင်း မိူၼ်ၼင်ႇတီႈဝဵင်းၼမ်ႉၸၢင် လွႆလႅမ် ပၢင်လူင် ၶူဝ်လမ် ၸိူဝ်းၼႆႉၶႃႈၼေႃႈ။ မၢင်ဝဵင်းၵေႃႈ ၵႃးသိုၵ်းမၢၼ်ႈ ၶဝ်ႈၶဝ်ႈဢွၵ်ႇဢွၵ်ႇ လဵပ်ႈဝဵင်းလႄႈ ၸိူဝ်းၼႆႉ ပဵၼ်ဝႆႉႁဵတ်းၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈဢေႃႈ။ လုၵ်ႉတီႈၼႆႈသေ ၵမ်းၼႆႉ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ငဝ်းလၢႆးၵူၼ်းပၢႆႈၽေး ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ-19 ဝႃႈၸိူင်ႉၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဝတ်ႉမၢၼ်ႈၶႃႇ ဝဵင်းၵျွၵ်ႉမႄး ၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 10 ပၢႆၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈဝႆႉတီႈ ဝတ်ႉမၢၼ်ႈၶႃႇ ႁူဝ်ၵူၼ်း 265 ၵေႃႉၼၼ်ႉ ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ထႅင်ႈ 10 ပၢႆ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 9 ပီ 2021 ၾၢႆႇပၢႆးယူႇလီပိုၼ်ႉတီႈၶႃႈၼေႃႈ လူင်းၵူတ်ႇထတ်းပၼ် ၵူၼ်းပၢႆႈၽေးသိုၵ်း တီႈဝတ်ႉမၢၼ်ႈၶႃႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ဢၼ်ၼႆႉၵေႃႈ ၵူတ်ႇထတ်းထူပ်းႁၼ် ၵူၼ်းပၢႆႈၽေးသိုၵ်းၶႃႈၼေႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းသဵင်ႈတင်းမူတ်းၼႆႉ 11 ၵေႃႉၼႆဢေႃႈ။ မေႃယႃလူင် ၽူႈၵွၼ်းႁူင်းယႃ ဝဵင်းၵျွၵ်ႉမႄး လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ၊ ထူပ်းႁၼ်တင်းမူတ်း 11 ၵေႃႉၶႃႈ။ ၼႂ်း 11 ၵေႃႉၼၼ်ႉ ဢဝ်မႃးဝႆႉတီႈႁူင်းယႃယဝ်ႉ။ တႃႇၵူၼ်းပၢႆႈၽေးသိုၵ်း ၸိူဝ်းဢၼ်မီးဝႆႉတီႈမၢၼ်ႈၶႃႇၼၼ်ႉ တိုၵ်ႉႁၢင်ႈႁႅၼ်းဝႆႉ တႃႇတေထတ်းၼႆၼေႃႈ တႃႇတေထတ်းထႅင်ႈ ႁဵတ်းၸိူင်ႉၼႆၶႃႈ။ ပွတ်းၸႄႈဝဵင်းၵျွၵ်ႉမႄးၼႆႉ ၵူၼ်းပၢႆႈၽေးသိုၵ်းၵေႃႈ မီးဢမ်ႇထၢတ်ႇ၊ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၵေႃႈ မီးၼမ်။ ၾၢႆႇၼိုင်ႈ ၵူၼ်းၾၢႆႇပၢႆးယူႇလီ ၵမ်ႈၼမ်သမ်ႉ သၢၼ်ၶတ်းၸဝ်ႈဢႃႇၼႃႇသိုၵ်းသေလႄႈ ႁဵတ်း CDM ဝႆႉလႄႈ တႃႇတေသႂ်ႇၸႂ်ၵၢၼ်ၵူတ်ႇထတ်းယူတ်းယႃတၢင်းပဵၼ်ၶူဝ်ႇဝိတ်ႉ-19 ၼႆႉ ပဵၼ်ဢၼ်ယၢပ်ႇၽိုတ်ႇၼႆဢေႃႈ။ မေႃယႃသိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈတႄႇမၼ်းၼႆႉ ႁဝ်းၶႃႈႁႃၸႄႈတၢင်းပဵၼ်ၶူဝ်ႇဝိတ်ႉ-19 ၸွမ်းၵူၼ်းပၢႆႈၽေးသိုၵ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းၶႃႈလူင်းပၼ်ပိုၼ်ႉႁူႉပၢႆးယူႇလီသေ လႆႈႁၼ်ၵူၼ်းပၢႆႈၽေးၼေႃႈ ၼၢဝ် ဢမ်ႇယူႇလီလႄႈ လႆႈၸၢမ်းၸႅတ်ႈတူၺ်း ႁဵတ်းၸိူင်ႉၼၼ်ႁႅဝ်လႄႈ ၸင်ႇလႆႈႁူႉဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉၼႆၶႃႈ။ ၼႂ်းၵူၼ်းပၢႆႈၽေး ဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉ ဢမ်ႇမီးၵူၼ်းပဵၼ်ႁၢဝ်ႈႁႅင်းၵႃႈႁိုဝ် လူဝ်ႇပႂ်ႉတူၺ်းငဝ်းလၢႆးသေ ယူတ်းယႃပၼ်ၵူၺ်း ဝႃႈၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်ပၢႆႈမႃးသွၼ်ႈဝႆႉတီႈ ဝတ်ႉမၢၼ်ႈၶႃႇၼႆႉၼႆ ပဵၼ်ၵူၼ်းဝၢၼ်ႈလွႆၵူင် ပၢင်ႁူၵ်း ၸိူဝ်းၼႆႉ မီးႁူဝ်ၵူၼ်း 256 ၵေႃႉ။ ယၢမ်းလဵဝ် တီႈမၢၼ်ႈၶႃႇၵေႃႈ ႁႄႉႁၢမ်ႈလွင်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ဝႆႉၶႃႈၼေႃႈ။ တီႈဝတ်ႉၵေႃႈ ပိၵ်ႉဢိုတ်း လွၵ်ႉတၢဝ်းဝႆႉ ဝႃႈၼႆဢေႃႈ။ လိူဝ်သေတီႈဝတ်ႉမၢၼ်ႈၶႃႇ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 11 ၵေႃႉယဝ်ႉ။ တီႈၵူၼ်းပၢႆႈၽေးသိုၵ်း ဝတ်ႉတႃႈလူင် ဝဵင်းမိူင်းငေႃႉၵေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆႉ 12 ၵေႃႉ လူႉတၢႆၼိုင်ႈၵေႃႉၼႆဢေႃႈ။ ယၢမ်းလဵဝ်ၼႆႉ ၸႄႈဝဵင်းၵျွၵ်ႉမႄးၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 မွၵ်ႈ 900 ပၢႆ ဢၼ်လႆႈလူႉတၢႆမီး 60 ပၢႆၼႆၶႃႈဝႃႈ။ ဢူဝ်းႁူဝ်း မီးၵူၼ်းလူႉတၢႆ 60 ပၢႆယဝ်ႉၼႆၶႃႈၼႃႇ။ ၵေႃႈတေလႆႈဝႃႈ ဢမ်ႇဢေႇၼႆၶႃႈၼႄႇ ဝဵင်းၵျွၵ်ႉမႄးၵူၺ်းၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ တူဝ်တၢင်းမိူင်းႁူမ်ႈတုမ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် မီးၵႃႈႁိုဝ်ၼေႃႈ မိူဝ်ႈၼႆႉၼႆၶႃႈဢေႃႈ။ တူဝ်တၢင်းမိူင်းႁူမ်ႈတုမ်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တေမီးယူႇ 420,402 ၵေႃႉၶႃႈ။ ဢၼ်တိုၵ်ႉယူတ်းယႃတူဝ်ယူႇၼႆႉ မီး 36,254၊ ဢၼ်လႆႈလူႉတၢႆယွၼ်ႉတၢင်းပဵၼ်ၼႆႉၵေႃႈ တေမီးယူႇ 16,082 ၵေႃႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႂ်းမိူင်းထႆးၶႃႈ။ တူဝ်တၢင်းမိူင်းထႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တေမီးယူႇ 132,200 ဢေႃႈ 1 လၢၼ်ႉၼေႃႈ ၼႆႉဢမ်ႇၸႂ်ႈ 100,000 ယွတ်ႈယွမ်းၶႃႈ 1,322,519 ၵေႃႉ။ ဢၼ်တိုၵ်ႉယူတ်းယႃတူဝ်ယူႇမီး 142,644၊ ဢၼ်လႆႈလူႉတၢႆမီး 13,511 ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ် ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းမိူင်းထႆး။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းထႆးၼႆႉၵေႃႈ ၸိူင်ႉဝႃႈၶႃႈၼႃႇ မၼ်းၵေႃႈတေမီးပႃးပီႈၼွင်ႉႁႅင်းၵၢၼ် ၵူၼ်းတီႈဢၼ်လူႉတၢႆၵေႃႈ မီးပႃးႁႅင်းၵၢၼ်ယူႇ ၶႂ်ႈဝႃႈၵူႈဝၼ်းၼႆၶႃႈဢေႃႈၼႃႇ။ ၶႃႈ ပီႈၼွင်ႉၶႃႈ ယူႇသဝ်းဝႆႉတီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ၼင်ႇႁိုဝ်တေလႆႈလွတ်ႈၽေးလွတ်ႈလၢၼ်ႇၶႃႈၼႃႇ ၵေႃႈယွၼ်းႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ၽေးသၽႃႇဝ ၽေးပၢင်တိုၵ်းသိုၵ်းသိူဝ် ၽေးတၢင်းပဵၼ်ၶူဝ်ႇဝိတ်ႉ-19 ၼႆၶႃႈၼႃႇ။ ဢၼ်လီၵူဝ်ၼႃႇၼႆႉတႄႉၵေႃႈ တၢင်းပဵၼ်ၶူဝ်ႇဝိတ်ႉ-19 ၼႆႉ မၼ်းဢမ်ႇႁၼ်တူဝ်မၼ်းၶႃႈ ယဝ်ႉၵေႃႈမၼ်းၽႄႈဝႆး ၸပ်းဝႆး တၢႆဝႆးၼႆၶႃႈဢေႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။